ထီႉၼိုင်ႈ ဢွၼ်ၵၼ်မႃးၸွႆႈၵၼ်ၸတ်းသူင်ႇၶူဝ်းၶႃႈ။ မိူဝ်ႈသဵင်ႈလိူၼ်ၼႆႉၼႆႉ ႁဝ်းၶႃႈၼႅတ်ႈၼႃႇလႃႈလႄႈ ဢမ်ႇတၼ်းလႆႈသူင်ႇၶူဝ်းပၼ်ပီႈၼွင်ႉႁဝ်းၶဝ်သေၵေႃႉၶႃႈဢေႃႈ။ ဢၼ်ၼႆႉၵေႃႈတေပဵၼ်ယႃႈႁူဝ်လိူၼ်ၼၢင်းယိင်း တွၼ်ႈတႃႇၼၢင်းယိင်းတီႈဢၼ် ႁူဝ်လိူၼ်မႃးလႄႈ တွင်ႉၸဵပ်း ဢမ်ႇၸိုဝ်ႈၵေႃႈၼႆႉ ဢွၵ်ႇသိဝ် ႁေႃႇမူၼ်းလႄႈသင်ႁႃႉၼႆႉ ဢမ်ႇၼၼ်ၵေႃႈ မိူဝ်ႈပႆႇမီးလုၵ်ႈ ပႆႇတႄႇၼႃႈႁိူၼ်းၼႆႉ ဢမ်ႇယၢမ်ႈမီးၼႃႈၽႃ ပိူဝ်ႈဝႃႈတႄႇၼႃႈႁိူၼ်းႁႄ မီးလုၵ်ႈယဝ်ႉလႄႈ ၼႃႈၽႃၵိုင်ႉၵၢင်ႉ ဢွၵ်ႇႁႅင်းႁႅင်းလႄႈသင်ႁႃႉၼႆႉ ၶလီႇပလၢတ်ႉ ၸွႆႈလႆႈၶႃႈဢေႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉတေပဵၼ်ယႃႈလၢင်ႉၵွင်ႈ တီႈၼႂ်းလမ်းသႆႈ သူင်ႇမိူဝ်းပၼ်တီႈၵဵင်းမႆႇၶႃႈ။ ၼၢင်းယိင်းၼိုင်ႈၵေႃႉၼႆႉ ပၢႆးယူႇလီတေလႆႈဝႃႈ တဵမ်ထူၼ်ႈတႄႉတႄႉဝႃႈဝႃႈၶႃႈ။ မၼ်းၵမ်ႉထႅမ်တေႃႇပၢႆးယူႇလီၼၢင်းယိင်းႁဝ်းၶႃႈတႄႉတႄႉဢေႃႈ။ ဢၼ်ၼႆႉသမ်ႉတေပဵၼ်ယႃႈႁႅင်းၵူၼ်းၸၢႆး တီႈသူင်ႇမိူဝ်းပၼ်တီႈတၢင်းယၢၼ်ၶႃႈ။ တွၼ်ႈတႃႇယႃႈၵမ်ႉထႅမ်ပၢႆးယူႇလီၵူၼ်းၸၢႆးလႄႈ ႁဵတ်းႁႂ်ႈၵူၼ်းၸၢႆးၼိုင်ႈၵေႃႉ ယုမ်ႇယမ်တူဝ်ၼႂ်းတူဝ်ၵူၼ်းၸၢႆးၼိုင်ႈၵေႃႉၶႃႈ။ ႁဝ်းၶႃႈမႃးၵဵပ်းၶူဝ်း ဢၼ်ဢမ်ႇမီးတိုၵ်းမၼ်းၵေႃႈၼႆ ၸူးၶိုၼ်းသႂ်ႇထူင်ႁႂ်ႈၵေႃႈ တွၼ်ႈတႃႇတေၵႂႃႇသႂ်ႇတီႈၶူၼ်သူင်ႇၶႃႈ။ မႃးလၢႆၶူဝ်း ယွၼ်ႉပိူဝ်ႈဝႃႈ ၵႃႈပူင်းႁဝ်းယၢဝ်းၼႃႇဢလႃး ၵႂႃႇၵႂႃႇမႃးမႃး ၵူဝ်ပႆႇယၢပ်ႇ ၵူဝ်ဢမ်ႇတၼ်းလႅၼ်ႈၶိုတ်းဢႅတ်ႉမိၼ်းႁဝ်း ယွၼ်ႉပိူဝ်ႈဢႅတ်ႉမိၼ်းႁဝ်းၵေႃႈသုင်ၼႃႇ။ မႃးထိုင်တီႈၶိူဝ်းလီႇႁႄႈၵေႃႈၼႆ ၸူးၶိုၼ်းမႃးဢွၼ်ၵၼ် ဢဝ်ၶူဝ်းဢွၵ်ႇ တီႈဢၼ်ႁဝ်းၶႃႈဢဝ်သႂ်ႇထူင်သေမႃး ယွၼ်ႉပိူဝ်ႈတီႈႁိူၼ်းႁဝ်းဢမ်ႇမီးတိုၵ်းၼႆၶႃႈဢေႃႈ။ ဢၼ်ၼႆႉၵေႃႈတေပဵၼ်ၶူဝ်းၶွင်ယူႇတင်း 22 မဵဝ်းၶႃႈ။ ၶိူင်ႈၸႂ်ႉတၢင်းတိုဝ်းၵူႈလွင်ႈလွင်ႈ တီႈဢၼ်ႁဝ်းၶႃႈလူဝ်ႇၸႂ်ႉတိုဝ်း ၸဵမ်ဢဝ်ယႃႈၵမ်ႉထႅမ်ပၢႆးယူႇလီ ၸိူဝ်းၼၼ်ႉလႄႈသင်ႁႃႉၼႆ ဢၼ်ၼႆႉၵေႃႈတေၸတ်းသူင်ႇပၼ်မိူၼ်ၼႆ။ ၽိူဝ်ႇမႃးတူၺ်းတိုၵ်းႁဝ်းၵေႃႈ ဢမ်ႇၵုမ်ႇလႆႈလႄႈၼႆ မႆႈသဝ်းဝႃးလုတ်ႈၶိုပ်ႈ ၸူးၶိုၼ်းလႆႈလၢႆတိုၵ်းမၼ်းပၼ်ၶႃႈ။ တေပဵၼ်ဢၼ်ၼႆႉၶႃႈဢေႃႈ။ ၶႂ်ႈသင်ႇမႃးၸိူင်ႉႁိုဝ်ၵေႃႈလႆႈၶႃႈ။ ယွၼ်ႉပိူဝ်ႈတၢင်းၼႂ်းမၼ်းၵေႃႈမီးပဵၼ် 22 မဵဝ်းလႄႈၶႃႈၵေႃႈ ဢမ်ႇႁူႉဝႃႈမၼ်းပႃးဢီႈသင်လၢႆလၢႆ ပဵၼ် ၸင်ႇၵွႆႈၶိုၼ်းမႃးလၢတ်ႈပၼ်ပီႈၼွင်ႉႁဝ်းၶဝ်ဝႆႉ။ ဢၼ်ၼႆႉၵေႃႈတေၶိုၼ်းတႅမ်ႈပၼ်ၸိုဝ်ႈဝႃႈ ႁဝ်းၶႃႈသူင်ႇမႃးတီႈလႂ် တေလႆႈဝႃႈ မဝ်မဝ်ၼၵ်းၼၵ်းဝႆႉလူႇလူႇၶႃႈ။ ဢႅတ်ႉမိၼ်းႁဝ်းၼႆႉၼႆႉ တၢင်းသုင်မၼ်းသုင်ၼႃႇႁႃႉ ဢမ်ႇၸႂ်ႈၶေႃႈၶႃႈ ပွၵ်ႈၼႃႇဢလႃးႁႃႉတႄႉၵေႃႈ ဢမ်ႇႁူႉၶႃႈ။ ပေႃးဝႃႈႁဝ်းၶႃႈ မႅၵ်ႇၶွင်တွၼ်ႈတႃႇတေၵႂႃႇသူင်ႇၼႆၸိုင်ၼႆႉ ပေႃးတၼ်းဝႃႈ ဝူဝ်း ႁၢင်ႈလေႃႉဢမ်ႇၽဵင်ႇၵၼ်ယဝ်ႉၶႃႈဢေႃႈ။ ဢၼ်ၼႆႉၵေႃႈတေပဵၼ်သူင်ႇၶွင်ယဝ်ႉတူဝ်ႈလီငၢမ်းလႄႈၼႆႉ တၢင်းပႆတၢင်းဢဝ်ပၢႆးယူႇလီသေလႄႈၼႆႉ ဢၼ်ၼႆႉၵေႃႈတေလႆႈဝႃႈ တၢင်းႁၢင်ႈလီတီႈၵုင်းထဵပ်ႈ ၼိုင်ႈဢွင်ႈတီႈၼင်ႇၵၼ်ၶႃႈ။ ၶုၵ်းၸႂ်လႆႈမိူဝ်ႈၸဝ်ႈၵဝ်ႇတေၸႃႉမႃးမိူင်းထႆး ဢမ်ႇႁတ်းၵႂႃႇတၢင်းလႂ်သေဢိတ်း။ ဢၼ်ၼႆႉၵေႃႈ ၽိူဝ်ႇၸဝ်ႈၶိုၼ်းယဝ်ႉ ၵၢၼ်ၵေႃႈဢမ်ႇပႆႇယဝ်ႉၶႃႈ။ ၸူးၶိုၼ်းမႃးတၢင်ႇဢေႇၵသၢၼ် သႃႇယႃႉသႃႇတၢၼ်း ဢမ်ႇၸႂ်ႈၵေႃႈ ဝႆႉၶေႃႈမုၼ်း တွၼ်ႈတႃႇတေတၢင်ႇၶေႃႈမုၼ်းပၼ်တီႈၼႂ်းဝႅပ်ႉသၢႆႉ။